လုၵ်ႈဢွၼ်ႇလုၼ်ႈမႂ်ႇ ၽႂ်ၽႂ်ၵေႃႈ ၶႂ်ႈၵႂႃႇယူႇမိူင်းထႆး မိူင်းၶႄႇ မိူင်းၼွၵ်ႈ သဵင်ႈမူတ်းယဝ်ႉဢႃႈ။ ဢမ်ႇမီးၽႂ်ၶႂ်ႈမႃးယူႇတီႈၼႆႈ ယူႇၼိူဝ်လွႆ ႁဵတ်းႁႆႈႁဵတ်းၼႃးထႅင်ႈယဝ်ႉဢႃႈ။ ယူႇမိူင်းပိူၼ်ႈၼႆႉ ၵႃႉၶၢႆၵေႃႈငၢႆႈ ဢိၼ်ႇထိူဝ်ႇၼႅတ်ႉၵေႃႈလီ ဢမ်ႇလူဝ်ႇလႆႈၸႂ်ႉ VPN ၵၢၼ်ၶူၼ်သူင်ႇ သူင်ႇၶူဝ်းၵေႃႈငၢႆႈ တႅၵ်ႉၼူဝ်ႇလူဝ်ႇၵျီႇ ၼီးပိင်ႇၺႃႇ တီႇၵျီႇတႄႇ ၸိူဝ်းၼႆႉၵေႃႈ ၶိုၼ်ႈယႂ်ႇမႂ်ႇသုင် ၵၢၼ်ပဵၼ်ၵၢၼ်ယူႇၵၢၼ်ၵိၼ်ၵေႃႈငၢႆႈ ဢမ်ႇမီးၽႂ်ၶႂ်ႈမႃးယူႇၼိူဝ်လွႆ လႆႈပုၵ်ႇၽၵ်းၶဵဝ် ႁဵတ်းႁႆႈႁဵတ်းၼႃးယဝ်ႉဢႃႈ။ ၸႂ်ႈယူႇတီႈဝႃႈ ယူႇႁိူၼ်းပိူၼ်ႈၼႆႉ ဢမ်ႇမိူၼ်ႁိူၼ်းႁဝ်း။ ၵူၺ်းၼႃႇ ၼႂ်းဝၢၼ်ႈမိူင်းႁဝ်းၼႆႉ မိူၼ်တႄႉၵေႃႈတႄႉသဵဝ်ႈ ႁူႉၵၼ်ယူႇၼၼ်ႉၼႃႇ ဢမ်ႇပေႃးမိူၼ်သိူဝ်း။ ပီႈဢၢႆႈၶႂ်ႈဝႃႈဢီႈသင် ဢၼ်ဝႃႈၼႆႉ ယူႇမိူင်းၼႆႉၵေႃႈ လူဝ်ႇလႆႈပဵၼ်ၵူၼ်းလီ ဢမ်ႇၸႂ်ႈဝႃႈ ယူႇမိူင်းလူင်ဢႆႈလႄႈ မႃးပႅတ်ႉၵိၼ်ၵူၼ်းမိူင်းၼွႆႉ ဢမ်ႇၸႂ်ႈဝႃႈ သႂ်ႇသိူဝ်ႈၶူဝ်းလီ ယူႇလီၵိၼ်လီလႄႈ လိုမ်းၸိူဝ်ႉၸၢတ်ႈ လိုမ်းပေႃႈမႄႈ။ ပေႃႈမႄႈၽၢၼ် ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈလွင်ႈလီဢၢႆ။ ၵူၼ်းႁဝ်းၼႆႉ မီးၽၢၼ်ယဝ်ႉၵေႃႈမီးလူၺ်း လူၺ်းလႆႈၵေႃႈၽၢၼ်လႆႈ။ ပီႈဢၢႆႈပၼ်ႁႅင်းၸႂ် ၵူၼ်းလုၼ်ႈမႂ်ႇ တီႈၶတ်းၸႂ်ၵႂႃႇမိူဝ်းၼႃႈ။ ၵူၺ်းၼႃႇ ဢမ်ႇပၼ်ႁႅင်းၸႂ် ၵူၼ်းတီႈႁဵတ်းဢမ်ႇလီ ယဝ်ႉၵေႃႈ လိုမ်းၸိူဝ်ႉၸၢတ်ႈ။ ဢၼ်ၼႆႉပဵၼ် မႅတ်ႉသဵတ်ႉ တီႈပီႈဢၢႆႈၶႂ်ႈသိုဝ်ႇထိုင်ပၼ်ၼႆၶႃႈ။ ယိၼ်းၸူမ်းၶႃႈ။